လီလႆႈလီ ထမ်းၸူဝ်ႈလႆႈၸူဝ်ႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉတေဢဝ်လွင်ႈလိၵ်ႈထမ်းတြႃး ပေႇတၵတ်ႉ သၢမ်ၵွင်။ လိၵ်ႈထမ်းၼႆႉ ပဵၼ်လိၵ်ႈတြႃးၼေႃႈ၊ လိၵ်ႈထမ်း လိၵ်ႈထမ်း လိၵ်ႈထမ်းၵေႃႈ ပဵၼ်လိၵ်ႈထမ်း လိၵ်ႈတြႃး ဢၼ်လဵဝ်ၵၼ်ၶႃႈ။ ယဝ်ႉၵေႃႈ ပေႇ ဢၼ်ဝႃႈၼၼ်ႉ ၵူႈပွၵ်ႈၼႆႉ ပိူၼ်ႈတႅမ်ႈၼႂ်းဝႂ်ပေႇ ဝႂ်ထၢၼ်ၼေႃႈ၊ ပေႇတၵတ်ႉ ၵတ်ႉၼႃႇ ၵတ်ႉ ၵတ်ႉတ တရိ တရ ၵတ်ႉတ သၢမ်ၵွင်ၼႃႇ၊ သၢမ်ၵွင်ၵျၢမ်းထမ်း ဢၽိထမ်ႇမႃႇ၊ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း။ ပေႃးပိူၼ်ႈဝႃႈၸိူင်ႉၼၼ်ၼႃႇ ၶဝ်ဝႃႈၸိူင်ႉၼၼ် ၶဝ်ဝႃႈၸိူင်ႉၼၼ်။ မိူဝ်ႈၼႆႉတႄႉ တေဢဝ်လွင်ႈၼႂ်းလိၵ်ႈၼႂ်းထမ်း ပေႇတၵတ်ႉသၢမ်ၵွင် မႃးလၢတ်ႈၼႄ ၽူႈထွမ်ႇငိၼ်းႁဝ်းၶဝ်။ ၵွပ်ႈပိူဝ်ႈဝႃႈ လိၵ်ႈထမ်းတြႃး ပေႇတၵတ်ႉသၢမ်ၵွင်ၼႆႉ မီးဢၼ်လီလီ ၼမ်ၼႅၼ်ႈၼမ်ၼႃႇ။ ၵူၺ်းၵႃႈ ၵူၼ်းဢၼ်တႃႇတေလႆႈဢၢၼ်ႇ ႁႂ်ႈပေႃးသုတ်းၼႆႉ ဢမ်ႇပေႃးၼမ်။ ၵမ်ႈၽွင်ႈဝႃႈ တႃႇၶႂ်ႈဢၢၼ်ႇတူၺ်းဢႃႈၼေႃႈ ၼႂ်းလိၵ်ႈပေႇတၵတ်ႉသၢမ်ၵွင်ၼႆႉ တေဝႃႈႁိုဝ်လၢႆလၢႆ။ ၵမ်ႈၽွင်ႈၵေႃႈဝႃႈၼႆႁင်းၶႃႈ။ ၶႃႈၵေႃႈဝႃႈ သိုဝ်ႉမိူဝ်းဢၢၼ်ႇလေႃႈ ဢၢၼ်ႇတူၺ်း ၵမ်းပပ်ႉ ၵမ်းပပ်ႉ မၼ်းၵေႃႈတေယဝ်ႉၵႂႃႇ။ ဢၢၼ်ႇတူၺ်း ပွၵ်ႈဢိတ်း ပွၵ်ႈဢိတ်း ႁဵတ်း ၶႅၼ်းဝႆႉ တွင်းဝႆႉ မၼ်းၵေႃႈတေလႆႈႁူႉၵႂႃႇ ဝႃႈၼႆၶဝ်။ ၶဝ်ၵေႃႈဝႃႈ ၶၢဝ်းယၢမ်း ၶၢဝ်းယၢမ်း ပေႃးမီး လုင်းသြႃႇ ၼႆဝႃႈ။ ပေႃးမီးၶၢဝ်းယၢမ်းတႄႉ ၶႂ်ႈဢၢၼ်ႇၵႃႈၼႆႉ ၼႆဝႃႈၼႃႇ။ ၵမ်းၶႃႈၼႃႇ။ ဢၼ်ၼႆႉၵေႃႈ ဢၼ်ၼႆႉ ဢဝ်သူင်ႇၶၢႆတေႃႇႁႃႉ။ ဢေႃႈ 60 ၵေႃႈၶၢႆလႆႈ ၶၢႆ 150 ၵႂႃႇလႄႈ။ ဢေႃႈ 60 ဝၢတ်ႇ 10 ၵေႃႈ 6 ဝၢတ်ႇ။ လွင်ႈဢဝ်မိူဝ်းၼၼ်ႉ ၸၢမ်းတူၺ်းၵွၼ်ႇ ပႃႈသြႃႇ။ ၵေႃႈၶၢႆလႆႈ 50 ၼႃႇ ၵႃႈၼႆႉ ၶၢႆလႆႈ 50 ၼႃႇ။ ဢေႃႈ ၶႃႈလႄႈ။ ဢၼ်ၼၼ်ႉၵေႃႈ 60 ၵေႃႈၶၢႆလႆႈ။ 40။ ၵဵပ်းမႃးထႅင်ႈဝႃႈ။ ၵေႃႈ ပႆႇတူင်ႇသႄႇ 300။ မႃးၶွပ်ႈ ပႆႇတူင်ႇသႄႇ ၶွပ်ႈမႃး ပႆႇတူင်ႇသႄႇ 300။ မိူဝ်ႈၼႆႉ ႁဵတ်းဝႆႉပၼ်ၵူၼ်းၵႃႉ ႁႂ်ႈလႆႈငိုၼ်းၼမ်ၼမ်။ ဢဝ်ဝႆႉ ၶွပ်ႈႁႂ်ႈဝႆႉၼႂ်းၼင်မိုဝ်းထိုဝ်ၼႃႇ။ ဢေႃႈ ၶွပ်ႈၶႃႈ ၸဝ်ႈၶႃႈ။ ၵၢၼ်ၼုင်ႈၵၢၼ်ၵေႃႈ ၶိုၵ်ႉပၼ် လႄႈၵေႃႈ ၸွႆႈသႅမ်ဝႆႉ ႁူင်းလႂ်ၵေႃႈ ၸုၵ်းပၼ်ၼၼ်ႉလႄႈ သၢင်ႈၸႂ်ပၼ်ၼႃႇ။ ၵေႃႈၶိုၵ်ႉၶႃႈ ၼႆႉ ၼိုင်ႈဢၼ် 200 ၼႃႇ ရႃးၶႃး။ တႄႇဝႃႈ ဢၼ်ၼႆႉတႄႉ ဢဝ်ၵႃႈၼိုင်ႈၸူဝ်ႈဝႆႉ ၼႆႉၼႆႉ ဝႆႉတၢင်းလင်မိုဝ်းထိုဝ်ၼႃႇ။ ဝႆႉတၢင်းလင်မိုဝ်းထိုဝ် သႂ်ႇၼမ်ႉႁွမ် သႂ်ႇၼမ်ႉႁွမ်ၼႃႇ။ တႅၵ်ႇတႅၵ်ႇ သႂ်ႇၼမ်ႉႁွမ် ဢဝ် ၸၢင်ႈၼႃႇ။ ဢေႃႈၶႃႈ ယိၼ်းၸူမ်းၼႃႇၶႃႈ ၼႆႉ တၢင်းၵူၺ်းၶႃႈ။ ဢေႃႈၶႃႈ ဢဝ်မိူဝ်းပၼ်မႄႈဢၼ်ၼႆႉၵေႃႈ မႄႈတေဝႃႈ ဢမ်ႇယွမ်းဝႃႈပၼ်ၽႂ်ဢၼ်ၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶွၵ်ႈၵေႃႈ ဢမ်ႇၵႂႃႇသၢၵ်ႇၶွၵ်ႈၼႃႇ။ ၶွၵ်ႈၶၢႆလႆႈ 200။ ၶွၵ်ႈၶၢႆ 200။ ၶွၵ်ႈဢဝ် ၶွၵ်ႈၶဝ်ႈၵူႈၽၢႆႇ ဢၼ်ၼႆႉ မၼ်းမီးလၢႆး ၼႂ်းၶွၵ်ႈၶဝ်ႈ ၶွၵ်ႈၶဝ်ႈ ယဝ်ႉၵေႃႈ ၶွၵ်ႈၶဝ်ႈၼႃႇ ၶွၵ်ႈၶဝ်ႈ ၸင်ႇၵွႆႈၶွၵ်ႈၶဝ်ႈၼႃႇ ဢေႃႈၶႃႈ ယဝ်ႉၵေႃႈ ၶွၵ်ႈၶဝ်ႈ မၼ်းပဵၼ်ဢၢင်ႈၶဝ်ႈၼႃႇၼေႃႈ။ ဢေႃႈၶႃႈ ၼႆႉၼႃႇ ၶႃႈ ဢဝ်ၼႆႉလူၺ်ႈၼႆႉ ၶႃႈ ၸဝ်ႈၶႃႈ သႂ်ႇၼမ်ႉႁွမ်ၵၼ် သႂ်ႇၼမ်ႉႁွမ်။ မႂ်ႇသုင်ၶႃႈ ပွၵ်ႈမႃးယဝ်ႉၶႃႈ။ ၵမ်းၼႆႉ ထွမ်ႇတူၺ်း ၼႂ်းပိတၵၢတ်ႈသၢမ်ၵွင် တႅမ်ႈဝႆႉဝႃႈ ၼႂ်းပိတၵၢတ်ႈသၢမ်ၵွင် တႅမ်ႈဝႆႉဝႃႈ ႁဵတ်းလီလႆႈလီ ၼႆၶႃႈ။ ႁဵတ်းလီလႆႈလီ ႁဵတ်းလီလႆႈလီ ၼႆၶႃႈ။ ဢၼ်ၼႆႉ ဢပုမ်ႇမၼ်း ၼႂ်းပိတၵၢတ်ႈသၢမ်ၵွင် တႅမ်ႈဝႆႉဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးၵူၼ်းၸၢႆးဢွၼ်ႇၵေႃႉၼိုင်ႈ ၼႆဝႃႈ မီးၵူၼ်းၸၢႆးဢွၼ်ႇၵေႃႉၼိုင်ႈ ၵိူတ်ႇမႃး ၼႃႇ မီးၵူၼ်းၸၢႆးၵေႃႉၼိုင်ႈ ၵိူတ်ႇမႃး ပေႃးဝႃႈၵိူတ်ႇမႃး သမ်ႉၺႃး မိူဝ်ႈၵွၼ်ႇၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၵူၼ်းၸၢႆးၼႆႉ တေမီးမေးၼွႆႉမေးလူင်ႁႂ်ႈၼႆ။ ပေႃးဝႃႈ ၵေႃႉပဵၼ်ၸႂ်ၵူတ်ႉ ၵေႃႉပဵၼ်ၸႂ်သိုဝ်ႈႁႂ်ႈၼႆၵႃႈ။ ၵမ်းၼႆႉ ပေႃးဝႃႈၵိူတ်ႇမႃးပဵၼ်လုၵ်ႈၸၢႆးယဝ်ႉၼႆ ၵူၼ်းၸႂ်ၵူတ်ႉ ၼႃႇ ၵူၼ်းၸႂ်ၵူတ်ႉၼၼ်ႉသမ်ႉ ၶႂ်ႈႁႂ်ႈတၢႆဝႃႈ ၶႂ်ႈႁႂ်ႈတၢႆ ၶႂ်ႈႁႂ်ႈတၢႆ ဢဝ်ၵႂႃႇ ဢဝ်ၵႂႃႇပႅတ်ႈ ၼႃႇ ဢဝ်ၵႂႃႇပႅတ်ႈ ဢဝ်ၵႂႃႇပႅတ်ႈသေၵေႃႈ သမ်ႉမီးၵူၼ်းႁၼ်ၼႃႇ သမ်ႉမီးၵူၼ်းႁၼ် ပိူၼ်ႈသမ်ႉၵႂႃႇၵဵပ်းမႃးလဵင်ႉ ၼႃႇ ပိူၼ်ႈသမ်ႉၵႂႃႇၵဵပ်းမႃးလဵင်ႉ။ ၵမ်းၼႆႉ သမ်ႉၵႂႃႇၺႃးထႅင်ႈ ၵူၼ်းၸႂ်ၵူတ်ႉထႅင်ႈ ၽိူဝ်ႇမၼ်းၵေႃႉယႂ်ႇမႃးသမ်ႉ ၵႂႃႇၺႃးၵူၼ်းၸႂ်ၵူတ်ႉထႅင်ႈ ဢမ်ႇပႆႇၵေႃႉယႂ်ႇ တိုၵ်ႉပဵၼ်လုၵ်ႈဢွၼ်ႇၵူၺ်း ပိူၼ်ႈသမ်ႉဢဝ်ၵႂႃႇ ဝႆႉၼႂ်းသဵၼ်ႈတၢင်း ၼႃႇ ၵႂႃႇဝႆႉၼႂ်းသဵၼ်ႈတၢင်း ႁႂ်ႈလေႃႉၼႆႉ ပေႃးလေႃႉမႃး ႁႂ်ႈလေႃႉၶိုတ်းတၢႆႁေ ၼႆဝႃႈ။ ၵမ်းၼႆႉ ပေႃးထိုင်လေႃႉမႃးႁွတ်ႈ ၼႃႇ ပေႃးထိုင်လေႃႉမႃးႁွတ်ႈ လေႃႉၼႆႉၵေႃႈ သမ်ႉၵိုတ်းထႅဝ်ဝႃႈ ဝူဝ်းၵေႃႈၵိုတ်းထႅဝ် ဢမ်ႇယဵပ်ႇဢမ်ႇၶၢမ်ႈ ၼႃႇ သမ်ႉမီးၵူၼ်းႁၼ် ပိူၼ်ႈသမ်ႉၵဵပ်းလဵင်ႉထႅင်ႈ ၼႃႇ ပိူၼ်ႈသမ်ႉၵဵပ်းလဵင်ႉထႅင်ႈ ပိူၼ်ႈသမ်ႉၵဵပ်းလဵင်ႉထႅင်ႈမၼ်း ၵမ်းၼႆႉသမ်ႉ ၵႂႃႇထႅင်ႈတီႈၼိုင်ႈ သမ်ႉ ပိူၼ်ႈသမ်ႉဢဝ်ၵႂႃႇလဵင်ႉထႅင်ႈ ပိူၼ်ႈဢဝ်ၵႂႃႇလဵင်ႉထႅင်ႈသေ ၵမ်းၼႆႉသမ်ႉ ၵူၼ်းၸႂ်ၵူတ်ႉၼႆႉသမ်ႉဝႃႈ ဢၢႆႈၼႆႉ ႁဵတ်းႁိုဝ်ၵေႃႈ ပိူၼ်ႈဝႃႈမၼ်းတၢႆ ၼင်ႇႁိုဝ်တေတၢႆ ၵေႃႈတေဢဝ်ပိုဝ်ႈတူၵ်းႁႃႉၵႂႃႇၵႃႈ ၼႆဝႃႈ ဢဝ်ပိုဝ်ႈတူၵ်းႁႃႉ ၽိူဝ်ႇဢဝ်ပိုဝ်ႈတူၵ်းႁႃႉၵႂႃႇ သမ်ႉၵႂႃႇၺႃးသႂ်ႇတီႈ ၶိူဝ်းၼမ်ယုမ်းၼမ် ၼႃႇ ၶိူဝ်းၼမ်ယုမ်းၼမ် သမ်ႉတူၵ်းၵႂႃႇယူႇဝႆႉၼိူဝ်ၶိူဝ်းၼိူဝ်ယုမ်းၼၼ်ႉၼႃႇ ဢမ်ႇၸဵပ်းဢမ်ႇသႅပ်ႇသင် ၼႃႇ ဢမ်ႇၸဵပ်းဢမ်ႇသႅပ်ႇသင် တၢႆၵေႃႈဢမ်ႇတၢႆ သမ်ႉမီးၵူၼ်းႁၼ် ပိူၼ်ႈသမ်ႉၵဵပ်းၵႂႃႇလဵင်ႉထႅင်ႈ ပိူၼ်ႈသမ်ႉၵဵပ်းၵႂႃႇလဵင်ႉထႅင်ႈ ၵမ်းၼႆႉသမ်ႉ ၵႂႃႇၺႃးၵူၼ်းၸႂ်ၵူတ်ႉထႅင်ႈ ၵူၼ်းၸႂ်ၵူတ်ႉၼၼ်ႉသမ်ႉ မီးလုၵ်ႈၸၢႆးသွင်ၵေႃႉ မီးလုၵ်ႈၸၢႆးသွင်ၵေႃႉ ၵမ်းၼႆႉသမ်ႉ မၼ်းၶႂ်ႈႁႂ်ႈဢၢႆႈၼႆႉတၢႆဝႃႈ ဢၢႆႈၼႆႉၸိုဝ်ႈဝႃႈႁိုဝ်ၼႆ ၸိုဝ်ႈဝႃႈ ၶေႃးသၵၼႆႉ ၸိုဝ်ႈဝႃႈ ၶေႃးသၵ ႁႂ်ႈဢၢႆႈၶေႃးသၵၼႆႉတၢႆ မၼ်းသမ်ႉတႅမ်ႈလိၵ်ႈႁေၵေႃႈဝႃႈ ၶေႃးသၵ ဢဝ်လိၵ်ႈၼႆႉၵႂႃႇသူင်ႇပၼ်ၵူၼ်းႁဵတ်းသူၼ်လူး ၼႆဝႃႈ ၵႂႃႇသူင်ႇပၼ်ၵူၼ်းႁဵတ်းသူၼ် မၼ်းၵေႃႈဢမ်ႇႁူႉလိၵ်ႈၼႃႇ ဢမ်ႇႁူႉလိၵ်ႈ ပေႃႈၸႂ်ႉဢဝ်လိၵ်ႈၵႂႃႇသူင်ႇ ပေႃႈသိုပ်ႇ ဢၼ်ပေႃႈသိုပ်ႇမၼ်းၵေႃႈၼႃႇ ဢမ်ႇၸႂ်ႈပေႃႈတႄႉလူး။ ၵမ်းၼႆႉသမ်ႉ မၼ်းၵႂႃႇၸွမ်းတၢင်း ၽိူဝ်ႇၵႂႃႇၸွမ်းတၢင်း သမ်ႉၵႂႃႇႁူပ်ႉလုၵ်ႈၸၢႆးသထေးၼၼ်ႉ ၵႂႃႇႁူပ်ႉလုၵ်ႈၸၢႆးသထေး လုၵ်ႈၸၢႆးသထေးသမ်ႉဝႃႈ ဢိူဝ်ႈ ပီႈဢၢႆႈတေၵႂႃႇလႂ်လႃႇ ၼႆဝႃႈ။ ၼႆႉ ပေႃႈႁဝ်းၸႂ်ႉၵႂႃႇသူင်ႇလိၵ်ႈဢိူဝ်ႈ ယႃႇပေၵွႆးၵႂႃႇ ယႃႇပေၵွႆးၵႂႃႇ မႃးၸွႆႈၶႃႈလူး ၼႆဝႃႈ။ ၶႃႈတေႃႇမၢၵ်ႇၼိမ်းၼႆႉ ၶႃႈတေႃႇမၢၵ်ႇၼိမ်းၼႆႉ ၶႃႈသုမ်းပိူၼ်ႈတိၵ်းတိၵ်း ပီႈဢၢႆႈႁဝ်းမႃးတေႃႇၶႃႈလူး ပေႃးပီႈဢၢႆႈႁဝ်းပေႉပိူၼ်ႈတႄႉ ၶႃႈတေၵႂႃႇသူင်ႇပၼ်ၼႂ်းလိၵ်ႈၼႆႉ။ ၵမ်းၼႆႉ မၼ်းၵေႃႈၵႂႃႇတေႃႇမၢၵ်ႇၼိမ်းပၼ် မၼ်းၵေႃႈပေႉပိူၼ်ႈၼႃႇ။ ပေႃးပေႉပိူၼ်ႈယဝ်ႉၼႆ ၼွင်ႉၸၢႆးၵေႃႈ ဢဝ်လိၵ်ႈၼႆႉ လႅၼ်ႈလူင်းၵႂႃႇသူင်ႇ ၼႂ်းလိၵ်ႈၼၼ်ႉတႅမ်ႈဝႃႈ လုၵ်ႈဢွၼ်ႇၵေႃႉၼႆႉ ပေႃးမႃးႁွတ်ႈယဝ်ႉ ထုပ်ႉတၢႆ ပေႃးထုပ်ႉတၢႆယဝ်ႉ ၽဝ်ၾႆးပႅတ်ႈ ဝႃႈၼႆဝႃႈ။ ၼႂ်းလိၵ်ႈၼၼ်ႉတႅမ်ႈဝႃႈ လုၵ်ႈဢွၼ်ႇၵေႃႉၼႆႉ ပေႃးမႃးႁွတ်ႈယဝ်ႉ ပေႃႉတၢႆႁေ ဢဝ်ၾႆးၽဝ်ပႅတ်ႈ ဝႃႈၼႆ။ ၵေႃႈတေပၼ်ငိုၼ်းပၼ်သူၼ် ပၼ်တီႈလိၼ် ပၼ်ငိုၼ်း ပၼ်တီႈလိၼ်သူ ဝႃႈၼႆဝႃႈ။ ၵမ်းၼႆႉ မၼ်းသမ်ႉၵႂႃႇတေႃႇမၢၵ်ႇၼိမ်းသေ သမ်ႉပေႉ မၼ်းသမ်ႉတေႃႇမၢၵ်ႇၼိမ်းဝႆႉ ၼွင်ႉၸၢႆးသမ်ႉဝႃႈ မႃး ၵဝ်ၵႂႃႇသူင်ႇပၼ်လိၵ်ႈၼႆႉ မၼ်းၵႂႃႇသူင်ႇ ၽိူဝ်ႇၵႂႃႇသူင်ႇ ပိူၼ်ႈသမ်ႉပေႃႉတၢႆပႅတ်ႈဢႃႈ ပေႃႉတၢႆၽဝ်ၾႆးပႅတ်ႈ။ ၵမ်းၼႆႉသမ်ႉ ဢၼ်ဢၢႆႈၸၢႆးၶေႃးသၵၼႆႉသမ်ႉ မႃးၶိုၼ်းႁိူၼ်းဢႃႈ။ ၽိူဝ်ႇမႃးႁိူၼ်းၼႆ လုင်းသထေးထၢမ်ဝႃႈ ႁိူဝ်ႉ မႂ်းသမ်ႉမႃးၶိုၼ်းႁိူၼ်းလႃႇၼႆ။ ဢိူဝ်ႈ လိၵ်ႈဢၼ်ပေႃႈႁဝ်းၸႂ်ႉၶႃႈသူင်ႇ ၼွင်ႉၸၢႆးၶႃႈၵႂႃႇသူင်ႇဢေႃႈ ၼႆဝႃႈ။ မၼ်းယွၼ်းပုတ်ႈၵႂႃႇသူင်ႇဢေႃႈ ၼႆဝႃႈ။ ႁႃး ၵႂႃႇသူင်ႇႁႃႉၼႆ ၵႂႃႇသူင်ဢေႃႈဝႃႈၼႆ။ လုင်းသထေးတူၵ်းၸႂ် ၵူဝ်ပိူၼ်ႈဢဝ်တၢႆလုၵ်ႈၸၢႆး ပေႃးဝႃႈတႅမ်ႈဝႃႈ ႁႂ်ႈပိူၼ်ႈဢဝ်တၢႆ လႅၼ်ႈၵႂႃႇ ၶီႇမႃႉၵႂႃႇ သထေးၼႆႉၼေႃႈ ၶီႇမႃႉၵႂႃႇ ၵႂႃႇၸူးတီႈပိူၼ်ႈ ဢၼ်ၵူၼ်းဢၼ်ၸႂ်ႉဢဝ်တၢႆၼၼ်ႉ တီႈဢၼ်ၽဝ်ၵူၼ်းၼၼ်ႉ။ ၵမ်းၼႆႉ ပေႃးၵႂႃႇႁွတ်ႈၼႆ မၼ်းၵေႃႈထၢမ်ဝႃႈ လုၵ်ႈၸၢႆးၵဝ်မီး လုၵ်ႈၸၢႆးၵဝ်မီးၵႃႈလႂ်ၼႆ။ ၵမ်းၼႆႉ ၵူၼ်းၸိူဝ်းၼၼ်ႉဝႃႈ ယႃႇပေမေႃးမေး ယႃႇပေသဵင်လင် ၵၢၼ်ငၢၼ်းလုင်းသထေး ယဝ်ႉယႃႇသေၶႄႇလီငၢမ်း ၶႅမ်ႉလႅပ်ႈဝႃႈ ယႃႇပေမေႃးမေး ယႃႇပေသဵင်လင် လူဝ်ႇပၼ်ရၢင်းဝၼ်းႁဝ်းၵူၺ်းဢေႃႈ ၼႆဝႃႈ။ ၵၢၼ်ငၢၼ်းလႆႈလႅပ်ႈလွႆးဢႃႈၼႆ ၶဝ်ဢဝ်တၢႆႁေၵေႃႈ ၽဝ်ၾႆးဢႃႈ မီးၼႂ်းၵွင်ၾႆးဢႃႈ။ ၵမ်းၼႆႉ မၼ်းၵေႃႈဝႃႈ တိူဝ်ႉၸႂ်ၼႃႇ ၸဵပ်းၸႂ်ၼႃႇ ၼႆဝႃႈ။ တိူဝ်ႉၸႂ်ၼႃႇ ၸဵပ်းၸႂ်ၼႃႇ ၵဝ်တေတွပ်ႇတႅၼ်းႁႂ်ႈလႆႈ ၼႆဝႃႈ။ မၼ်းၵေႃႈပွၵ်ႈမႃးႁိူၼ်း ပေႃးပွၵ်ႈမႃးႁိူၼ်း မၼ်းၶိုၼ်းမႃးလၢတ်ႈဝႃႈ လုၵ်ႈၸၢႆး ၶေႃးသၵ ၵႂႃႇသူင်ႇလိၵ်ႈထႅင်ႈတီႈလူး လုၵ်ႈ ၼႆဝႃႈ၊ ၵႂႃႇသူင်ႇလိၵ်ႈထႅင်ႈတီႈလူး ၼႆဝႃႈ။ ဢၼ် မီးတီႈမိူင်းၼၼ်ႉၼႃႇ ၼႆဝႃႈ၊ မီးတီႈမိူင်း ထႅင်ႈမိူင်း ၵႂႃႇထႅင်ႈမိူင်း။ ၵမ်းၼႆႉ မၼ်းသမ်ႉဝႃႈ ဢိူဝ်ႈ ပေႃႈႁဝ်း ၶႃႈတေဢမ်ႇမီးၶဝ်ႈ တႃႇၵိၼ်ၸွမ်းတၢင်း၊ ၶႃႈဢမ်ႇမီးၶဝ်ႈ တႃႇတေၵိၼ်ၸွမ်းတၢင်း၊ ပေႃးၶႃႈတွင်ႉမႆႈၶဝ်ႈ တေႁိုဝ်ၼႆ။ ပေႃႈၶဝ်သမ်ႉဝႃႈ ယႃႇပေမႆႈၸႂ်၊ တီႈဝၢၼ်ႈဢၼ်ၵဝ်ၸႂ်ႉမိူဝ်းၵႂႃႇၼႆႉ ဝၢၼ်ႈၼၼ်ႉၼၼ်ႉ ၵူၼ်းၵေႃႉၼၼ်ႉ မၼ်းပဵၼ်သထေးဢိူဝ်ႈ ၼႆဝႃႈ၊ မၼ်းပဵၼ်တႆးၵေႃႉပေႃႈၼႆႉ။ ပေႃးၵႂႃႇႁွတ်ႈယဝ်ႉၵေႃႈ မႂ်းယွၼ်းၵိၼ်ၶဝ်ႈၶဝ်ႁေ ပေႃးလႆႈၵိၼ်ၶဝ်ႈဢိမ်ႇမႃး မႂ်းၸင်ႇၵွႆႈသိုပ်ႇၶၢဝ်းတၢင်းလႃႈ။ ၵမ်းၼႆႉ မၼ်းၵေႃႈပႆတၢင်းၵႂႃႇ ပႆတၢင်းႁိူဝ်ႉၼႃႇ၊ ၵႂႃႇႁွတ်ႈထႅဝ်တီႈဝၢၼ်ႈၼၼ်ႉ ပေႃႈၸႂ်ႉၵႂႃႇ မၼ်းၵေႃႈၵႂႃႇလၢတ်ႈဝႃႈ ပေႃႈၶႃႈၸႂ်ႉမႃးဢိူဝ်ႈ၊ ၶႃႈတွင်ႉမႆႈၶဝ်ႈဢိူဝ်ႈ၊ ႁုင်ၶဝ်ႈႁုင်ၽၵ်းလဵင်ႉၶႃႈလႄႈ ၶႃႈတွင်ႉမႆႈၶဝ်ႈဢိူဝ်ႈ၊ ပေႃႈႁဝ်းဢမ်ႇပၼ်ၶဝ်ႈ ဢမ်ႇပၼ်ၶဝ်ႈပၼ်ၽၵ်းႁၢင်ႈၶႃႈမႃး ၶႃႈတွင်ႉမႆႈၶဝ်ႈဢိူဝ်ႈ၊ ႁုင်ၶဝ်ႈႁုင်ၽၵ်းလဵင်ႉၶႃႈလႄႈ ၼႆဝႃႈ။ ၵမ်းၼႆႉ သထေးၵႃႈၼၼ်ႉၵေႃႈ သမ်ႉႁုင်ၶဝ်ႈႁုင်ၽၵ်းလဵင်ႉႁေ ႁုင်ၶဝ်ႈႁုင်ၽၵ်း ၶဝ်ႈလီၽၵ်းဝၢၼ်လဵင်ႉ တဵမ်ထူၼ်ႈႁေၵေႃႈ မၼ်းသမ်ႉၵိၼ်ဢိမ်ႇမႃး သမ်ႉၶႂ်ႈၼွၼ်းဝၼ်းဝႃႈ၊ ၵိၼ်ဢိမ်ႇမႃး သမ်ႉၶႂ်ႈၼွၼ်းၼႃႇ။ ၵမ်းၼႆႉ ၼွၼ်းလပ်းပႅတ်ႈႁေဝႃႈ၊ ၼွၼ်းလပ်းပႅတ်ႈႁေ ၼွၼ်းလပ်း ၼွၼ်းဝၼ်း ၼွၼ်းၶိုၼ်းႁေဝႃႈ၊ ၼွၼ်းပႆတၢင်းႁိူဝ်ႉၼႃႇ ၼွၼ်းလပ်းၵႂႃႇ တေႃႇထိုင်ၵၢင်ၶိုၼ်းၵေႃႈ ဢမ်ႇတိုၼ်ႇ။ ၵမ်းၼႆႉ ၵႃႈတီႈႁိူၼ်းၼၼ်ႉသမ်ႉ ၵႃႈတီႈႁိူၼ်းၼၼ်ႉသမ်ႉ ပဵၼ်ႁိူၼ်းသထေး၊ သမ်ႉမီးလုၵ်ႈသၢဝ်ႁၢင်ႈလီ။ လုၵ်ႈသၢဝ်သမ်ႉဝႃႈ ဢိူဝ်ႈ ၶမ်ႈၼႆႉ ႁဝ်းမီးၶႅၵ်ႇ ၶႅၵ်ႇလုၵ်ႉၵႃႈလႂ်မႃးၼွၼ်း ဢေႈ ယၢမ်ႈႁၼ်ၼႆပွၵ်ႈ ႁၢင်ႈလီဝႆႉလူးၼႆ လဝ်ႈဝႆႉလူးၼႆ။ ၵမ်းၼႆႉ လုၵ်ႈယိင်းသထေးၵေႃႉၼၼ်ႉသမ်ႉ ၶဝ်ႈၵႂႃႇႁူမ်ႇၽႃႈပၼ် လုမ်းလႃးပၼ်ႁေၵေႃႈ သမ်ႉႁၢမ်ႈႁၼ်လိၵ်ႈၼၼ်ႉၵႃႈ၊ ႁၢမ်ႈႁၼ်လိၵ်ႈ ႁၢမ်ႈဢၢၼ်ႇတူၺ်းဝႃႈ။ ၼႂ်းလိၵ်ႈၼၼ်ႉတႅမ်ႈဝႃႈ ၼႂ်းလိၵ်ႈၼၼ်ႉတႅမ်ႈဝႃႈ ပေႃးႁွတ်ႈၵႂႃႇ ဢဝ်တၢႆပႅတ်ႈသေ လွၼ်ႉၵေႃႉၼႆႉ ဢဝ်တၢႆပႅတ်ႈသေ ပေႃးဢဝ်တၢႆယဝ်ႉ ၽင်လိၼ်ပႅတ်ႈ ႁဝ်းတေပၼ်တီႈလိၼ်သူ ႁဝ်းတေပၼ်ငိုၼ်းသူ ဝႃႈၸိူင်ႉၼၼ်။ ဢိူဝ်ႈ ၵမ်းၼႆႉ လုၵ်ႈယိင်းသထေးၵေႃႉၼၼ်ႉသမ်ႉဝႃႈ ဢႃႈ လိၵ်ႈဢီႈသင်ၸိူင်ႉၼႆ ၵူၼ်းႁၢင်ႈလီႁၢင်ႈငၢမ်း ၵူၼ်းလီႁၵ်ႉ ပေႃးပဵၼ်ၼႆ ဢဝ်တၢႆ ၼႆ မၼ်းၵေႃႈသိၵ်ႇၶႄႇၵႂႃႇထိုမ်ႈပႅတ်ႈႁေဝႃႈ၊ သိၵ်ႇၶႄႇၵႂႃႇထိုမ်ႈပႅတ်ႈ။ ယဝ်ႉၵေႃႈ မၼ်းၶိုၼ်းတႅမ်ႈဝႃႈ တႅမ်ႈၶိုၼ်းမႄး တႅမ်ႈၶႅမ်ႉၶႅမ်ႉဝႃႈ ဢိူဝ်ႈ လုၵ်ႈၸၢႆး ၵူၼ်းၵေႃႉၼႆႉ တႆးၵေႃႉၵဝ်သူင်ႇမႃး ပေႃးႁွတ်ႈႁိူၼ်းသူၵေႃႈ လဵင်ႉၶဝ်ႈႁေ လုမ်းလႃးလီလီ၊ ပေႃးႁွတ်ႈယဝ်ႉ ႁႂ်ႈမင်ႇၵလႃႇသွင်ႇ တႅင်ႇငၢၼ်းပၼ်တင်းလုၵ်ႈသၢဝ်သူၵမ်းလဵဝ် မင်ႇၵလႃႇသွင်ႇၵမ်းလဵဝ်ၼႃႇ။ ယဝ်ႉၵေႃႈ ဢဝ်ဢုၵ်ႉၸႃႇပိတ်ႉၸေး ငိုၼ်းၶမ်း တီႈသူၼ်တီႈၼႃး မႃႉလႃး ဝူဝ်းၵႂၢႆး ၸၢင်ႉမႃႉ ဢၢပ်ႈပၼ်ၼမ်ၼမ်ၼႃႇ ဝႃႈၼႆဝႃႈ။ ၶိုၼ်းမႄးတႅမ်ႈၸိူင်ႉၼၼ် တႅမ်ႈႁေ ၶိုၼ်းဢဝ်ဝႆႉၶိုၼ်းတီႈၼွၼ်း။ ၵမ်းၼႆႉ ပေႃးၼွၼ်းတိုၼ်ႇမႃးယဝ်ႉၼႆ မၼ်းၵေႃႈဢဝ်လိၵ်ႈၼႆႉၵႂႃႇပၼ်လုင်းသထေးဝႃႈ။ ၵမ်းၼႆႉ လုင်းသထေးၵေႃႈဢၢၼ်ႇတူၺ်း ၶဝ်ပဵၼ်တႆးၵေႃႉလီၵၼ်။ ၵမ်းၼႆႉ ပိူၼ်ႈၵေႃႈ ဢိူဝ်ႈ လီဢႃႈ ပေႃးၼၼ်ၵေႃႈ လုၵ်ႈသၢဝ်ၶဝ်ၵေႃႈ ပႆႇမီးၽူဝ် တႆးၵေႃႉသထေးသူင်ႇမႃးပၼ်ၼႆၵေႃႈ မၼ်းပဵၼ်လုၵ်ႈသထေးၵေႃႈ ပေႃးၼၼ်ၵေႃႈ မေႃႈတွင်း တေႃႇမေႃႈတွင်း လေႃႇၵၼ် ၶဝ်ၵေႃႈ မင်ႇၵလႃႇသွင်ႇပၼ်ၵမ်းလဵဝ် တႅင်ႇငၢၼ်းပၼ်ၶႅမ်ႉၶႅမ်ႉ ပေႃးၼႆၼႃႇ ႁဵတ်းပွႆးႁဵတ်းလၢမ်း ၽိတ်ႈပၢင်း ရႁၢၼ်းသင်ႇၶႃႇ ပၸ်ႉၸေၵပုတ်ႉထ ရႁၢၼ်း ၸဝ်ႈထွတ်ႈၸဝ်ႈမျၢတ်ႈ မႃးၵပ်းသွမ်းႁေ လဵင်ႉၶဝ်ႈၵူၼ်းဝၢၼ်ႈၵူၼ်းမိူင်း ယဝ်ႉၵေႃႈ မင်ႇၵလႃႇသွင်ႇပၼ်ၼႆႉ ၵမ်းၼႆႉ မၼ်းၵေႃႈယူႇၵႃႈၼၼ်ႉၼႃႇ မၼ်းၵေႃႈယူႇ မၼ်းၵေႃႈမႃးၶိုၼ်းၼႃႇ တီႈမိူင်းၼႆႉ မၼ်းမႃးၶိုၼ်းၼႃႇ မၼ်းလႆႈမေး ယူႇၸွမ်းမေး။ ၵမ်းၼႆႉ သထေးၸႂ်ၵူတ်ႉၼၼ်ႉ သထေးၸႂ်ၵူတ်ႉ ဢၼ်တီႈသူင်ႇၵႂႃႇၼၼ်ႉသမ်ႉ လုၵ်ႈၸၢႆးတႄႉတႄႉၵေႃႈတၢႆဢႃႈ ၼႃႇ လုၵ်ႈၸၢႆးတႄႉတႄႉၵေႃႈတၢႆဢႃႈ။ ၵမ်းၼႆႉ မၼ်းသမ်ႉမီးဝႆႉ ဢုၵ်ႉၸႃႇပိတ်ႉၸေးၼမ်ၼႃႇ ၵႃႈပဵၼ်ငိုၼ်းၶမ်း ၼႃႇ ၵႃႈပဵၼ်ငိုၼ်းၶမ်း ႁိူၼ်းယေး ဢုၵ်ႉၸႃႇပိတ်ႉၸေး ၸၢင်ႉမႃႉ ဝူဝ်းၵႂၢႆးၼမ်ၼႃႇ။ မၼ်းၵေႃႈဝႃႈ ဢိူဝ်ႈ ၵႂႃႇ ၸၢင်ႈၵူၼ်းၵႂႃႇႁွင်ႉမႃး ၸၢႆးၶေႃးသၵ ႁဝ်းတေတၢႆယဝ်ႉဝႃႈ ၼႆႉ ႁဝ်းတေတၢႆဢႃႈ ႁဝ်းယူႇထႅင်ႈဢမ်ႇႁိုင်ဢႃႈ ႁဝ်းတေလၢတ်ႈၵႂၢမ်းတေႃႇ ဢိူဝ်ႈ ႁွင်ႉမႃးထူပ်းႁဝ်း ပွၵ်ႈလိုၼ်းသုတ်း ၼႆဝႃႈ။ သထေးၵေႃႉၼႆႉၵေႃႈ သထေးၸႂ်ၵူတ်ႉၼႆႉၵေႃႈ ပဵၼ်ႁဵဝ်ႈ မၼ်းလၢတ်ႈၵႂၢမ်းႁၢင်ႈလႄႈ မၼ်းပႂ်ႉလၢတ်ႈတေႃႇၶေႃးသၵ ႁႂ်ႈတၢႆၵူၺ်း။ မၼ်းၸႂ်ၵူတ်ႉဢႃႈ မၼ်းၸႂ်ၵူတ်ႉ။ ၵမ်းၼႆႉ ၸႂ်ၵူတ်ႉၼႃႇၵေႃႈ ဢိုမ်း ဝႃႈ ၼႂ်းၸႂ်မၼ်းၼႆႉ မၼ်းလၢတ်ႈဝႃႈ ငိုၼ်းၶမ်းၵဝ် ဢုတ်ႉၸႃႇပိတ်ႉၸေးၵဝ် ႁိူၼ်းယေးၵဝ် ၸၢင်ႉမႃႉဝူဝ်းၵႂၢႆးၵဝ်ၼႆႉ ၵဝ်ဢမ်ႇပၼ် ၶေႃးသၵ ႁေမဵဝ်း ၼႆဝႃႈ။ မၼ်းဢၢင်ႈဢဝ်ဝႃႈၼၼ်ၵေႃႈ ၵဝ်ဢမ်ႇပၼ်မႂ်းႁေမဵဝ်း ဝႃႈၼႆၵေႃႈ ၵမ်းၼႆႉသမ်ႉ ၽိူဝ်ႇထိုင်လႆႈႁၼ်ၼႃႈလုၵ်ႈၸၢႆး ဢၼ်ၵဵပ်းလဵင်ႉဝႆႉၼၼ်ႉ ႁွတ်ႈမႃးၼႆၵေႃႈ သမ်ႉၵႂႃႇပဵၼ်သထေးၼႃႇ၊ ၵႂႃႇပဵၼ်သထေးလႄႈ မႃးပႃးမေးႁေ မႃးတူၺ်းပေႃႈတေတၢႆယဝ်ႉၼႆ။ ၵမ်းၼႆႉ သထေးၼႆႉ တင်းၸႂ်လမ်ႁေၵေႃႈ လၢတ်ႈဝႃႈ လၢတ်ႈၽိတ်းပႅတ်ႈလႄႈ လၢတ်ႈၽိတ်းပႅတ်ႈ။ ငိုၼ်းၶမ်းၵဝ် ဢုတ်ႉၸႃႇပိတ်ႉၸေးၵဝ် ၸၢင်ႉမႃႉဝူဝ်းၵႂၢႆးၵဝ်ၼႆႉ ပၼ်ၶေႃးသၵသဵင်ႈသဵင်ႈ ၼႆဝႃႈ။ ႁိူဝ်ႉ လၢတ်ႈၵႂၢမ်းၶဝ်ၼႆႉ ဢဝ်ၸႂ်ၶၢတ်ႇၵႂႃႇပႅတ်ႈဢႃႈ။ လၢတ်ႈၽိတ်းပႅတ်ႈ ၼႃႇ လၢတ်ႈၽိတ်းပႅတ်ႈ။ ၵဝ်ဢမ်ႇပၼ်ၶေႃးသၵ ၼႆ မၼ်းဢၢင်ႈဢဝ်ဝႃႈၼၼ်။ ၵူၺ်းဝႃႈ မၼ်းလၢတ်ႈၽိတ်းပႅတ်ႈဝႃႈ ပၼ်ၶေႃးသၵသဵင်ႈသဵင်ႈ ၼႆ။ ၵမ်းၼႆႉ ၶေႃးသၵၼႆႉ လႆႈပဵၼ်သထေးလူင် တင်းသွင်မိူင်းဢႃႈ။ မိူင်းမေးၵေႃႈ ပဵၼ်သထေးလူင်။ သမ်ႉမႃး ပေႃႈသမ်ႉတၢႆပႅတ်ႈႁေ ၵမ်းၼႆႉသမ်ႉ မၼ်းလႆႈမႃးၸၢမ်ႇ ဢုတ်ႉၸႃႇပိတ်ႉၸေး ၸဵမ်ၸၢင်ႉမႃႉဝူဝ်းၵႂၢႆး ၸဵမ်ငိုၼ်းၸဵမ်ၶမ်း ၵိၼ်သဵင်ႈလူမ်ႇသဵင်ႈလႄႈ ပဵၼ်သထေးလူင် သထေးလူင်ၶေႃးသၵ။ ၵမ်းၼႆႉ လွင်ႈတၢင်းၶေႃးသၵ လႆႈတုၵ်ႉၶ မိူဝ်ႈၵေႃႉလဵၵ်ႉၼႆႉ ပဵၼ်ယွၼ်ႉသင်ၼႆ ၵမ်းၼႆႉ ပိူၼ်ႈသမ်ႉ ဢၼ်ပိူၼ်ႈႁူႉ ၵူၼ်းဝၢၼ်ႈၵူၼ်းၼႃးသမ်ႉ မိူဝ်းတွင်ႈထၢမ် ၸဝ်ႈၽြႃးပဵၼ်ၸဝ်ႈႁဝ်းၼႃႇ။ မိူဝ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်း မီးမိူင်းၵူၼ်း၊ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼေႃႈ။ သထေးၵေႃးသၵၼႆႉၵေႃႈ မၼ်းပဵၼ်ပၢၼ်ၽြႃးပဵၼ်ၸဝ်ႈၵမ်းလဵဝ်။ ၵေႃႈ ပိူၼ်ႈၵေႃႈမိူဝ်းထၢမ်ဝႃႈ ႁဵတ်းသင်လႄႈ မိူဝ်ႈၵေႃႉလဵၵ်ႉၼႆႉ ပဵၼ်တုၵ်ႉၶလႃႇ။ ၵမ်းပိူၼ်ႈဢဝ်ၵႂႃႇပႅတ်ႈ မိူင်းလဵၵ်ႉၵေႃႈ ပိူၼ်ႈဢဝ်ၵႂႃႇပႅတ်ႈ ဢဝ်ၵႂႃႇပၼ်လေႃႉယဵပ်ႇ ဝူဝ်းဢမ်ႇယဵပ်ႇ၊ ဢဝ်ၵႂႃႇပိုတ်ႇတုၵ်ႉၶ ဢမ်ႇတၢႆ၊ ဢဝ်ၵႂႃႇပႅတ်ႈၵႃႈလႂ်ၵေႃႈ ဢမ်ႇတၢႆ၊ ပိူၼ်ႈသင်ႇႁႂ်ႈတၢႆၵေႃႈ ဢမ်ႇတၢႆ။ ႁဵတ်းသင်လႄႈ မၼ်းပဵၼ်ၸိူင်ႉၼၼ်ၶႃႈလႃႇ လွင်ႈတၢင်းမၼ်း ယွၼ်းတွင်ႈထၢမ် ၸဝ်ႈၽြႃးပဵၼ်ၸဝ်ႈၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈၸင်ႇဝႃႈ မၼ်းဢမ်ႇတၢႆ။ ၵူၼ်းၵေႃႉၼႆႉ မိူဝ်ႈၸၢတ်ႈၼိုင်ႈၼႆႉ မိူဝ်ႈၸၢတ်ႈၼိုင်ႈၼႆႉ ၼႆႉပဵၼ်မႃၼႆဝႃႈ။ မိူဝ်ႈၸၢတ်ႈၼိုင်ႈၼႆႉ ပဵၼ်မႃ ႁႂ်ႈၵေႃႈယူႇၸွမ်းရႁၢၼ်း ၸဝ်ႈရႁၢၼ်းၶဝ်ၸဝ်ႈ ပၸ်ႉၸေႇၵပုတ်ႉထၶဝ်ၸဝ်ႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၵႂႃႇၸွမ်း။ ပေႃးဝႃႈ ၵၢင်ၶမ်ႈၵၢင်ၶိုၼ်း မၼ်းၵေႃႈပႂ်ႉယၢမ်းပၼ် ရႁၢၼ်းၶဝ်ၸဝ်ႈ ပၸ်ႉၸေႇၵပုတ်ႉထၶဝ်ၸဝ်ႈ ၼင်ႇႁိုဝ်တေဢမ်ႇမီးၽေး ၽေးငူးသၵ်းဝႃႈ ၽေးၵူၼ်းႁၢႆႉဝႃႈ ၽေးတၢင်ႇမဵဝ်းဝႃႈ ၸိူဝ်းၼႆႉ မိူဝ်ႈပဵၼ်မႃၵေႃႈ မၼ်းၵႅတ်ႇၶႄၵင်ႈပၼ် ပၸ်ႉၸေႇၵပုတ်ႉထၶဝ် မၼ်းလႆႈၸွမ်းၸဝ်ႈရႁၢၼ်း ပၸ်ႉၸေႇၵပုတ်ႉထၶဝ် ၵႂႃႇၵႂႃႇမႃးမႃး။ ပေႃးထိုင်တၢႆၽေးပဵၼ် ပေႃးထိုင်တၢႆၵႂႃႇၼႆၵေႃႈ မၼ်းသမ်ႉမႃးပဵၼ်ၵူၼ်း။ ပေႃးမႃးပဵၼ်ၵူၼ်းၼႆၵေႃႈ မၼ်းလႆႈၶိုၼ်းၵႂႃႇပၢင်း ပၸ်ႉၸေႇၵပုတ်ႉထ ၸဝ်ႈရႁၢၼ်းၶဝ်ၼႆႉ မႃးၵၢပ်ႈသွမ်းၵၢပ်ႈပၢၼ်း တီႈႁိူၼ်းမၼ်းတႃႇသေႇ။ မၼ်းလႆႈလူႇလႆႈတၢၼ်းဝႆႉ တီႈရႁၢၼ်းၸဝ်ႈ လႆႈၵၢပ်ႈသွမ်းၵၢပ်ႈပၢၼ်း လႆႈလူႇလႆႈတၢၼ်းဝႆႉ ၵွပ်ႈပိူဝ်ႈတၢင်းလီ ဢၼ်လႆႈလူႇလႆႈတၢၼ်းၼၼ်ႉၼႃႇ ၸင်ႇဝႃႈ ၵိူတ်ႇမႃးပဵၼ်ၵူၼ်းၸၢတ်ႈၼႆႉ ပိူၼ်ႈဢဝ်တၢႆ မၼ်းတိုၼ်းဢမ်ႇတၢႆလႆႈ၊ မၼ်းတိုၼ်းဢမ်ႇတၢႆသေပွၵ်ႈ။ ၽႂ်လႂ်ၵျၢမ်ႇ ႁႂ်ႈမၼ်းတၢႆၵေႃႈ မၼ်းတိုၼ်းဢမ်ႇတၢႆသေပွၵ်ႈ။ ၵွပ်ႈပိူဝ်ႈလႆႈလူႇလႆႈတၢၼ်းဝႆႉ၊ ၵွပ်ႈပိူဝ်ႈလႆႈလူႇလႆႈတၢၼ်း လႆႈၵၢပ်ႈသွမ်း လွင်းသွမ်းလွင်းပၢၼ်း ရႁၢၼ်းမျၢတ်ႈၼႃႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ လႆႈလွင်းသွမ်း လႆႈလူႇလႆႈတၢၼ်း လႆႈၵၢပ်ႈသွမ်းၵၢပ်ႈပၢၼ်းဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမၼ်းၵေႃႉယႂ်ႇမႃး မၼ်းၵေႃႈလႆႈပဵၼ်သထေးလူင်။ ၵမ်းၼႆႉ ပေႃးဝႃႈ သထေးၵေႃးသၵၼႆႉ လႆႈႁူႉဝႃႈ မိူဝ်ႈၸၢတ်ႈၼိုင်ႈလႆႈပဵၼ်မႃၼႃႇ၊ ထႅင်ႈၸၢတ်ႈထီႉသွင် မႃးပဵၼ်ၵူၼ်း၊ ထႅင်ႈၸၢတ်ႈၼႆႉသမ်ႉ မႃးပဵၼ်သထေးၼႃႇ။ မၼ်းဝႃႈ ဢေႃႈ ပေႃးၸိူင်ႉၼၼ်လႄႈ ၶႃႈႁဝ်းၼႆႉ လႆႈၵိူတ်ႇၵိူတ်ႇတၢႆတၢႆမႃး လၢႆၸၢတ်ႈၼႆႉ ၵွပ်ႈပိူဝ်ႈႁဵတ်းတၢင်းလီ မၼ်းၵေႃႈၶိုၼ်း ၵႃႈပဵၼ်ငိုၼ်းပဵၼ်ၶမ်း ၵႃႈပဵၼ်တၢင်းၵိၼ်တၢင်းယမ်ႉ ၵေႃႈမီးၼမ်ၼႃႇၼႆ မၼ်းၸဝ်ႈဝႃႈ ပေႃးၼၼ် ႁဝ်းတေလူႇတေတၢၼ်း ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁဝ်း ပိူၼ်ႈ လူဝ်ႇလူႇၶဝ်ႈသၢၼ်ဝႃႈ လူဝ်ႇလူႇထူဝ်ႇဝႃႈ ၼင်ႇႁိုဝ် ၸဝ်ႈသင်ႇၶႃႇၶဝ်ၸဝ်ႈ တေလႆႈၵိၼ်ဢိမ်ႇၵိၼ်တဵမ် ၼၼ်ႉ ႁဝ်းတေၵႂႃႇလူႇၵႂႃႇတၢၼ်းၼႃႇ ၸင်ႇၶတ်းၸႂ်ႁႂ်ႈလူႇလူႇတၢၼ်းတၢၼ်း ၼႂ်းသႃႇသၼႃႇဝႆႉထႅင်ႈ ၼမ်ၼႃႇၼႃႇ သထေးၶေႃးသၵၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဢၼ်ဝႃႈ ႁဵတ်းလီ လႆႈလီ ဢၼ်ဝႃႈၼၼ်ႉ မၼ်းမီးဝႆႉၼႂ်းပိတၵၢတ်ႈသၢမ်ၵွင်ၼႆႉ ႁဵတ်းလီလႆႈလီ ဢၼ်ဝႃႈၼၼ်ႉ မီးဝႆႉၼႂ်းလိၵ်ႈပိတၵၢတ်ႈသၢမ်ၵွင်။ ပေႃးၽႂ်လႆႈႁဵတ်းတၢင်းလီၵေႃႈ ၵုသူဝ်ႇၼႆႉ ပေႃးလႆႈလူႇဝႆႉၼႆႉ မၼ်းဢမ်ႇၵႂႃႇတၢင်းလႂ် မၼ်းၸွမ်းပၼ်ဢၵျူဝ်း ၸၢတ်ႈၼႆႉၸၢတ်ႈၼႃႈ မၼ်းၸွမ်းပၼ်ၵႂႃႇတိၵ်းတိၵ်း။ ၵုသူဝ်ႇၼႆႉ မိူၼ်ၸိူင်ႉႁိုဝ်ဝႃႈ ၵုသူဝ်ႇၼႆႉ မၼ်းမိူၼ်ၸိူင်ႉၼင်ႇၼမ်ႉၼႆဝႃႈ။ ၵုသူဝ်ႇၼႆႉ မိူၼ်ၼမ်ႉ။ ၼမ်ႉၼႆႉ မိူၼ်ၸိူင်ႉႁဝ်းတၵ်းမႃး ၵႃႈႁိုဝ်ၵေႃႈ ဢမ်ႇႁႅင်ႈလႄႈ ႁဝ်းၵေႃႈမႃးတၵ်းမႃးၸူႉဝႆႉ ၸူႉဝႆႉ။ ပေႃးႁဝ်းၸူႉဝႆႉၼမ် ႁဝ်းၵေႃႈမီးၼမ် ၼမ်ႉၼႆႉ။ ၵမ်းၼႆႉ ၵူၼ်းႁဵတ်းဝူတ်ႈၼႆႉ ၵူၼ်းႁဵတ်းဝူတ်ႈၼႆႉ သမ်ႉမိူၼ်ႁိုဝ်ၼႆ ၵူၼ်းႁဵတ်းဝူတ်ႈၼႆႉ သမ်ႉမိူၼ်ၸိူင်ႉၵိူဝ်ၸဵမ်းၼၼ်ႉဝႃႈ။ ၵိူဝ်ၸဵမ်းၼႆႉ ပေႃးႁဝ်းသႂ်ႇၼမ်ႉႁဝ်း ပေႃးႁဝ်းသႂ်ႇၵိူဝ်ၸဵမ်း ႁဝ်းသမ်ႉဢဝ်ၵိူဝ်ၸဵမ်းမႃးသႂ်ႇထႅင်ႈ ဢဝ်ၵိူဝ်ၸဵမ်းမႃးသႂ်ႇထႅင်ႈ။ ပေႃးႁဝ်းဢဝ်ၵိူဝ်သႂ်ႇၵူႈဝၼ်းၵူႈဝၼ်း ၼမ်ႉၼၼ်ႉၵေႃႈၵိၼ်ဢမ်ႇလႆႈ။ ၼမ်ႉၼၼ်ႉၸဵမ်းပူၼ်ႉၼႃႇ ပဵၼ်ၵိူဝ်လၢႆလၢႆ ၵိၼ်ဢမ်ႇလႆႈၼႃႇ။ ၵူၼ်းႁဵတ်းဝူတ်ႈၼမ် ၼၼ်ႉၵေႃႈ မိူၼ်ၸိူင်ႉၵိူဝ်ၸဵမ်းၼႆႉ။ ၵိူဝ်ၼႆႉ ပေႃးဢဝ်တၵ်းမႃးသႂ်ႇ ဝၼ်းၸေႃႉ ဝၼ်းၸေႃႉ ဝၼ်းၸေႃႉၼႆႉ မၼ်းၸဵမ်းၼႃႇ ၼမ်ႉၼၼ်ႉၵေႃႈၵိၼ်ဢမ်ႇလႆႈ ၵိူဝ်ၵေႃႈၵိၼ်ဢမ်ႇလႆႈၼႃႇ။ ၵူၺ်းၵႃႈ ပေႃးၵူၼ်းႁဵတ်းတၢင်းလီၼမ်သမ်ႉ မိူၼ်ၼင်ႇၼမ်ႉ ၼမ်ႉၼႆႉ ပေႃးမီးၼမ်ၵႃႈႁိုဝ်ၵေႃႈ ဢမ်ႇပဵၼ်ၼႃႇ ၼိုင်ႈၼမ် ၼိုင်ႈလီဢႃႉ ၼမ်ႉၼႆႉ။ ၵူၺ်းၵႃႈ ၵိူဝ်ၼႆႉ ပေႃးဢဝ်မႃးသႂ်ႇၼႂ်းၼမ်ႉလႆႈ ပေႃးသႂ်ႇၼမ်ၼႆ ၸဵမ်းၼႃႇ ၵိၼ်ဢမ်ႇလႆႈၼႃႇ။ ၵူၼ်းႁဵတ်းဝူတ်ႈၵေႃႈ မိူၼ်ၵိူဝ်ၸဵမ်းဝႃႈ၊ ၵူၼ်းႁဵတ်းတၢင်းလီၵေႃႈ မိူၼ်ၼမ်ႉ။ ၼႆႉမီးၼႂ်းလိၵ်ႈပိတၵၢတ်ႈသၢမ်ၵွင်။ ပေႃးၽႂ်ၶႂ်ႈႁေႃးတူၺ်းၵေႃႈႁေႃး မၼ်း ပေႃးဝႃႈမေႃၶႆႈၼႆၵေႃႈ ၵူၼ်းဢၼ်မေႃၶႆႈၵေႃႈ တေမေႃၶႅမ်ႉလိူဝ်ၼႆၵႃႈၼႃႇ။ ၶႃႈတႄႉၶႃႈ ဢၼ်တွင်းၽွင်ႈ တွင်းၽွင်ႈ ဢၢၼ်ႇႁေ ယိၼ်းႁေ တူၺ်းႁေ ယဝ်ႉၵေႃႈ မႃးသမ်ႉၼႄၵႄႈ။ ပေႃးဝႃႈ ပိူၼ်ႈဢၼ်ပိူၼ်ႈမေႃႁေႃး တႄႉတႄႉဝႃႈဝႃႈ ပိူၼ်ႈႁူႉလူင်ႉလႅၼ်ႇ ပဵၼ်ၵွတ်ႇၶႅၼ်ႇလိူဝ်ၶႃႈတႄႉ ပိူၼ်ႈမေႃႁေႃးလိူဝ်ၼႆႉ ၶႅမ်ႉလိူဝ်ၼႆႉၼႃႇ။ ၵူၺ်းၵႃႈ ဢထိပ်ႉပႄႇတႄႉ ပွင်ႇဝႃႈ ပေႃးႁဵတ်းတၢင်းလီ မၼ်းတိုၼ်းဢမ်ႇႁၢႆလၢႆ။ ပေႃးလႆႈလူႇလႆႈတၢၼ်း ပေႃးလႆႈလူႇဝႆႉတႄႉ ၵုသူဝ်ႇမၼ်း ဢၵျူဝ်းမၼ်း တိုၼ်းဢမ်ႇႁၢႆလၢႆ။ ၶႃႈသမ်ႉၶုၵ်းၸႂ်လႆႈ ပီႈၼွင်ႉတႆးႁဝ်းၼႆႉ ႁဵတ်းတၢင်းလီ ပွႆးသၢင်ႇလွင်းဝႃႈ ႁဵတ်းပွႆးတၢင်းလီ ပွႆးသၢင်ႇလွင်းဝႃႈ ႁဵတ်းပွႆးလူႇၶဝ်ႈမႂ်ႇၼမ်ႉမႂ်ႇဝႃႈ ႁဵတ်းပွႆးထမ်းဝႃႈ ႁဵတ်းပွႆးၶဝ်ႈယႃႇၵူႉဝႃႈ ႁဵတ်းပွႆးလူႇပွႆးတၢၼ်းၼႆႉ တႆးႁဝ်းၼႆႉ ႁဵတ်းၼမ်။ ပေႃးၸိူင်ႉၼၼ် ယႃႇပေၸႂ်လဵၵ်ႉၼႃႇ ယႃႇပေၸႂ်လဵၵ်ႉ ယၢတ်ႇၼမ်ႉၼမ်ၼမ်ၼႃႇ ပီႈၼွင်ႉတႆးႁဝ်း။ ပေႃးဝႃႈ တၢင်းလီႁဝ်းၼၼ်ႉ တေၸွႆႈႁဝ်း၊ ႁဝ်းတေလႆႈၶျၢမ်းသႃႇၵူႈၸၢတ်ႈ လႆႈမျၢတ်ႈၵူႈပၢၼ်ယူႇ၊ ႁဝ်းတေလႆႈပူၼ်ႉတၢင်းတုၵ်ႉၶယူႇၼႃႇ၊ ႁဝ်းတေလႆႈပူၼ်ႉတၢင်းတုၵ်ႉၶ။ ႁဝ်းဝႃႈ ပေႃးပဵၼ်ၵူၼ်းၽၢၼ်ၵေႃႈ တေပူၼ်ႉတၢင်းၽၢၼ်ၼႃႇ၊ ႁဝ်းတိုၼ်းတေပဵၼ်သထေး။ ႁဝ်းဝႃႈ ပီႈၼွင်ႉတႆးႁဝ်းၼႆႉ ပိူၼ်ႈပဵၼ်မႃးၼိၵ်ႈၸၢၵ်ႈလႃႈ၊ ၵမ်းမၢၼ်ႈၼိၵ်ႈၸၢၵ်ႈ၊ ၵမ်းသိုၵ်းၸုမ်းၼၼ်ႉၸုမ်းၼႆႉမႃးၼိၵ်ႈၸၢၵ်ႈၼႃႇ၊ ၸုမ်းၼၼ်ႉၸုမ်းၼၼ်ႉမႃးၼိၵ်ႈၸၢၵ်ႈတႆးႁဝ်းလႃႈ ပေႃးၼႆၸိုင် မၼ်းပႄႉဝူတ်ႈမၼ်း၊ မၼ်းမိူၼ်ၸိူင်ႉၼင်ႇဝႃႈ ၶုၼ် ဢၼ်သထေးၶေႃးသၵၼႆႉၼႃႇ၊ မိူဝ်ႈၵေႃႉလဵၵ်ႉၵေႃႈတုၵ်ႉၶ၊ ပိူၼ်ႈဢဝ်ၵႂႃႇပိုတ်ႇတုၵ်ႉၶၵေႃႈ မၼ်းတၢႆ၊ ပိူၼ်ႈဢဝ်ၵႂႃႇပၼ်လေႃႉယဵပ်ႇ ဝူဝ်းၵေႃႈဢမ်ႇယဵပ်ႇၼႃႇ၊ ပိူၼ်ႈဢဝ်ၵႂႃႇတၢႆ မၼ်းၵေႃႈမီးၵူၼ်းတၢႆတၢင်။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းႁဵတ်းတၢင်းလီ ႁဝ်းလူဝ်ႇဝႆႉၸႂ်သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ်၊ ႁဝ်းမီးၶဝ်ႈလီၽၵ်းဝၢၼ် ႁဝ်းၵေႃႈၵႆႉလွင်းသွမ်း၊ ႁဝ်းမီးၶဝ်ႈလီၽၵ်းဝၢၼ် ႁဝ်းၶုၵ်းၸႂ်လႆႈဝႃႈ ႁဝ်းတေတၵ်းမိူဝ်းလူႇတီႈၵျွင်းႁေဝၢၼ်ၵႃႈ။ မၼ်းမီးယူႇသွင်ဝၢၼ်၊ ႁဝ်းၵိၼ်ဝၢၼ် ႁဝ်းလူႇဝၢၼ်။ ၶဝ်ႈလီၽၵ်းဝၢၼ် ႁဝ်းလူဝ်ႇဢဝ်မိူဝ်းလွင်းသွမ်း၊ ႁဝ်းလူႇႁဝ်းတၢၼ်းၼမ်ၼမ် ႁဝ်းလူႇတၢၼ်းဝႆႉ။ ပေႃးဝႃႈၸဝ်ႈသၢင်ႇဝႃႈ မုၼ်ၸၢင်းဝႃႈ မုၼ်ၸဝ်ႈဢၼ်ၼၼ်ႉ ၶဝ်ပဵၼ်တူဝ်တႅၼ်းၽြႃးပဵၼ်ၸဝ်ႈ။ ပေႃးႁဝ်းလႆႈလူႇလႆႈတၢၼ်း ႁဝ်းၵေႃႈယၢတ်ႇၼမ်ႉၼမ်ၼမ်ၼႃႇ၊ ႁဝ်းႁဵတ်းတၢင်းလီတိၵ်းတိၵ်း။ ပေႃးဝၼ်းၼိုင်ႈမႃး ဢၼ်ၵူၼ်းဢၼ်ၼိၵ်ႈၸၢၵ်ႈႁဝ်းၼၼ်ႉၼႃႇ ၶဝ်တေလူႉလႅဝ်ၵႂႃႇ မိူၼ်ၼင်ႇ ၽွင်တဝ်ႈၼၼ်ႉၼႃႇ၊ ၽွင်တဝ်ႈ ၽွင်ၶီႈတဝ်ႈၼၼ်ႉၼႃႇ၊ ၶီႈတဝ်ႈဢၼ်ပဵၼ်ႁုင်ၶဝ်ႈႁုင်ၽၵ်း ၼႂ်းတဝ်ႈၾႆးၼၼ်ႉၼႃႇ၊ ယၢၼ်ႇသူႇတင်းလၢႆ မၼ်းတေလူႉလႅဝ်ၵႂႃႇ မိူၼ်ၽွင်တဝ်ႈၼၼ်ႉၼႃႇ၊ မၼ်းတေၸူမ်ႁၢႆၵႂႃႇ မိူၼ်ၼင်ႇၽွင်ၽုၼ်မုၵ်ႉၼၼ်ႉၼႃႇ၊ ယၢၼ်ႇသူႇတင်းသဵင်ႈၼၼ်ႉ။ ၵူၼ်းဢၼ်မႃးၼိၵ်ႈၸၢၵ်ႈႁဝ်း၊ ၵူၼ်းဢၼ်ပေႉၵိၼ်ႁဝ်း၊ ၵူၼ်းဢၼ်ႁဵတ်းဢမ်ႇတြႃးတီႈႁဝ်းၼၼ်ႉ ႁႂ်ႈၶဝ်လူႉလႅဝ်ၵႂႃႇ မိူၼ်ၼင်ႇၽွင်တဝ်ႈ ၽွင်ၶီႈတဝ်ႈၼၼ်ႉၼႃႇ၊ ၶီႈတဝ်ႈၾႆးၼၼ်ႉ။ ပေႃးၵူၼ်းဢၼ် ပေႃးၵူၼ်းဢၼ်ၸဵပ်းၸႂ်ၼႃႇ ပေႃးၵေႃႉလႂ်ၸဵပ်းၸႂ်ၼႆႉ ပေႃးၵေႃႉလႂ်ၸဵပ်းၸႂ်ၼႆႉ ပိူၼ်ႈၵႂႃႇၵမ်ဢဝ်ၶီႈတဝ်ႈၼႂ်းႁူဝ်ၽီၾႆး ဢၼ်ႁဝ်းႁုင်ၶဝ်ႈႁုင်ၽၵ်းၵူႈဝၼ်းၵူႈဝၼ်းၼၼ်ႉၼႃႇ။ တီႈႁဝ်းႁုင်ၶဝ်ႈႁုင်ၽၵ်းၵူႈဝၼ်းၵူႈဝၼ်းၼၼ်ႉ ပိူၼ်ႈႁွင်ႉဝႃႈၶီႈတဝ်ႈၼႃႇ။ ၶီႈတဝ်ႈႁူဝ်ၽီၾႆးၼၼ်ႉၼႃႇ ၵႂႃႇၵမ်ဢဝ်ႁေသၢမ်ၵမ်ၼႃႇ။ တဝ်ႈၵတ်းၵတ်းၼၼ်ႉၼႃႇ ၵမ်ဢဝ်ႁေသၢမ်ၵမ် ဢဝ်ၵႂႃႇတီႈမႄႈႁုင်းလူင်ဝႃႈ ဢဝ်ၵႂႃႇတီႈမႄႈႁုင်းလူင်ႁေ ၵႂႃႇလၢတ်ႈဝႃႈ သိုၵ်းမၢၼ်ႈၼႆႉ သိုၵ်းမၢၼ်ႈၼႆႉ ပေႉၵိၼ်တႆးႁဝ်းၼႃႇ၊ သိုၵ်းမၢၼ်ႈၼႆႉ ၼိၵ်ႈၸၢၵ်ႈတႆးႁဝ်းၼႃႇ၊ ၵဝ်တေၵိၼ်ႇႁႂ်ႈသိုၵ်းမၢၼ်ႈၼႆႉ ႁႂ်ႈမိူၼ်ၼင်ႇၽွင်တဝ်ႈၼႂ်းမိုဝ်းၵဝ်ၼႆႉ ၼႆဝႃႈ၊ ႁႂ်ႈမိူၼ်ၼင်ႇၽွင်တဝ်ႈၼႂ်းမိုဝ်းၵဝ်ၼႆႉ ၼႆ။ ဢဝ်ၽွင်တဝ်ႈဢၼ်ႁဝ်းၵမ်ဝႆႉၼႅၼ်ႈၼႅၼ်ႈ ၽုၵ်ႇသႂ်ႇတီႈတူၼ်ႈမႆႉႁုင်းဝႃႈၼႃႇ။ တူၼ်ႈမႆႉႁုင်းၼႆႉ မၼ်းမီးၽီယုၵ်ႉၶၸူဝ်း တေႇဝႃႇၶၸူဝ်း ဢႃႇၵႃႇၶၸူဝ်း ၽီထွတ်ႈၽီမျၢတ်ႈယူႇဝႆႉ။ ၵမ်းၼႆႉ ပေႃးၽုၵ်ႇႁႂ်ႈၼႆ တဝ်ႈၼႆႉႁၢႆလၢႆပႅတ်ႈမူတ်းဢႃႈ။ ၵမ်းၼႆႉ ၶီႈတဝ်ႈၽုၵ်ႇႁႂ်ႈဝႃႈ သိုၵ်းမၢၼ်ႈၼႆႉ ၼိၵ်ႈၸၢၵ်ႈတႆးႁဝ်းၼႃႇ၊ မၼ်းပေႉၵိၼ်တႆးႁဝ်းၼႃႇ၊ ႁႂ်ႈမိူၼ်ၼင်ႇၽွင်တဝ်ႈၼႂ်းမိုဝ်းၵဝ်ၼႆႉလႃႈ။ ၽုၵ်ႇသႂ်ႇတီႈတူၼ်ႈမႆႉႁုင်း၊ မႆႉႁုင်းၵေႃႈလႆႈ မႆႉႁႆးၵေႃႈလႆႈ မႆႉၺွင်ႇၵေႃႈလႆႈၼႃႇ။ ပေႃးၽုၵ်ႇႁႂ်ႈ ႁဝ်းၵေႃႈ သႃႇထု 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 ယၢတ်ႇၼမ်ႉပႅတ်ႈႁေ ယၢတ်ႇၼမ်ႉပႅတ်ႈႁေ။ ယၢၼ်ႇသူတင်းလၢႆ ႁႂ်ႈယဵၼ်ႁၢႆသဵင်ႈသဵင်ႈ၊ ယၢၼ်ႇသူတင်းလၢႆ ႁႂ်ႈယဵၼ်ႁၢႆသဵင်ႈသဵင်ႈ၊ ယၢၼ်ႇသူတင်းလၢႆ ႁႂ်ႈယဵၼ်ႁၢႆသဵင်ႈသဵင်ႈ၊ ၽေးၶဵၼ်တင်းလၢႆ ႁႂ်ႈယဵၼ်ႁၢႆသဵင်ႈသဵင်ႈ၊ ၽေးၶဵၼ်တင်းလၢႆ ႁႂ်ႈယဵၼ်ႁၢႆသဵင်ႈသဵင်ႈ၊ ၽေးၶဵၼ်တင်းလၢႆ ႁႂ်ႈယဵၼ်ႁၢႆသဵင်ႈသဵင်ႈ။ ၵူၼ်းဢၼ်ဢမ်ႇလီ ၵူၼ်းဢၼ်ႁဵတ်းဢမ်ႇလီတီႈၵဝ်ၼၼ်ႉ ႁႂ်ႈမၼ်းႁၢႆသေ တၢႆသေ ႁၢႆသေ မိူၼ်ၼင်ႇၽွင်တဝ်ႈၼႆႉတႃႉၼႆ ယၢတ်ႇၼမ်ႉ။ ပေႃးၼၼ်ၵေႃႈ သႃႇထု သႃႇထု ႁႂ်ႈမႃးႁိူၼ်း။ ၶီႈတဝ်ႈၸိူဝ်းၼၼ်ႉ ႁဝ်းၽုၵ်ႇသႂ်ႇတီႈမႆႉႁုင်းၼၼ်ႉ ပေႃးၽူၼ်မႃး မၼ်းၵေႃႈၸိူမ်ႁၢႆလၢႆၵႂႃႇမူတ်းဢႃႈၼႃႇ။ မိူၼ်ၸိူင်ႉၼၼ်ၼႃႇ ယၢၼ်ႇသူၼႆႉ ၵၢင်ၶႆႈၼမ်ဢႃႈ၊ မၼ်းမိူၼ်ၼင်ႇမဵတ်ႉၶီႈတဝ်ႈၼၼ်ႉ။ ပေႃးႁဝ်းၵႂႃႇၵိၼ်တီႈမႆႉႁုင်းပေႃးၼႆ ယၢၼ်ႇသူၸိူဝ်းၼၼ်ႉၵေႃႈ ႁၢႆလၢႆမူတ်းဢႃႈၼႃႇ၊ ႁၢႆလၢႆမူတ်းၼႃႇ။ ႁဝ်းလူဝ်ႇပႃးၸႂ်ပႃးၶေႃး ၵေႃႉလႂ်မီးတၢင်းၸဵပ်းၸႂ် မၢၼ်ႈၼိၵ်ႈၸၢၵ်ႈ သိုၵ်းမၢၼ်ႈၼိၵ်ႈၸၢၵ်ႈ ပေႃးၼႆ ႁဝ်းၵေႃႈႁဵတ်းၸိူင်ႉၼၼ်ၼႃႇ။ ပေႃးၽႂ်ႁဵတ်းဢမ်ႇတြႃးတီႈႁဝ်းၵေႃႈ ႁဵတ်းၸိူင်ႉၼၼ်ၼႃႇၼေႃႈ။ သိုၵ်းမၢၼ်ႈၼၼ်ႉၵႃႈ သိုၵ်းမၢၼ်ႈၼၼ်ႉၵႃႈ ဢၼ်တီႈႁဵတ်းဢမ်ႇတြႃးၼိူဝ်ႁဝ်းၼၼ်ႉၼေႃႈ။ ၼႆႉၼႃႇ မၼ်းပဵၼ်ဝႃႈ ႁဵတ်းလီလႆႈလီယူႇၼႃႇ၊ ႁဵတ်းလီလႆႈလီ။ ၵမ်းၼႆႉ ႁဝ်းလူဝ်ႇၵႆႉလူႇၵႆႉတၢၼ်း ၸဝ်ႈရႁၢၼ်းသင်ႇၶႃႇမႃး ႁဝ်းလူဝ်ႇႁပ်ႉတွၼ်ႈလီလီ၊ ၵၢပ်ႈၼမ်ႉၵတ်းၼမ်ႉယဵၼ်၊ ၵၢပ်ႈၼမ်ႉၵတ်းၼမ်ႉသႂ်၊ ယဝ်ႉၵေႃႈ ၵၢပ်ႈသွမ်းၵၢပ်ႈပၢၼ်း ႁဵတ်းၶဝ်ႈလီၽၵ်းဝၢၼ်လွင်းသွမ်း။ ပေႃးပဵၼ်ရႁၢၼ်းသင်ႇၶႃႇတႄႉ လူဝ်ႇဝႆႈၵူႈမဵဝ်းၼႃႇ၊ ႁၢင်ႈလီၵေႃႈလူဝ်ႇဝႆႈ၊ ႁၢင်ႈၸႃႉၵေႃႈလူဝ်ႇဝႆႈ၊ ထဝ်ႈၵေႃႈလူဝ်ႇဝႆႈ၊ ယွမ်ၵေႃႈလူဝ်ႇဝႆႈ၊ ပီးၵေႃႈလူဝ်ႇဝႆႈၼႃႇ။ ပဵၼ်ထႆး ပဵၼ်ယူၼ်း ပဵၼ်ၶိုၼ် ပဵၼ်မၢၼ်ႈ ပဵၼ်ၶႄႇ ပဵၼ်ယၢင်း ပဵၼ်ဢီႈသင်ၵေႃႈယဝ်ႉ ၸၢဝ်းၶိူဝ်းသင်ၵေႃႈယဝ်ႉၼႃႇ။ ပေႃးဝႃႈပဵၼ်ရႁၢၼ်းသင်ႇၶႃႇတႄႉ လူဝ်ႇလႆႈဝႆႈၵူႈမဵဝ်းဢႃႈၼႃႇ။ ႁဝ်းလူဝ်ႇလႆႈဝႆႈ ၵွပ်ႈပိူဝ်ႈဝႃႈ ၶဝ်ပဵၼ်တူဝ်တႅၼ်းၽြႃးပဵၼ်ၸဝ်ႈၼႃႇ။ ဢၼ်ၵူၼ်းဢၼ်ၼပ်ႉထိုဝ်သႃႇသၼႃႇပုတ်ႉထတင်းသဵင်ႈၼႆႉ ႁဝ်းလူဝ်ႇဝႆႈၵူႈမဵဝ်းဢႃႈၼႃႇ။ ၶဝ်ၵေႃႈပဵၼ်တူဝ်တႅၼ်းၽြႃးပဵၼ်ၸဝ်ႈ ၵူႈၵေႃႉၶႃႈဢႃႈ။ ၶဝ်ၵျၢင်ႉလီၵမ်လီ မီးပႃႇရမီႇ မီးသိၼ်မီးထမ်း ၸင်ႇၵွႆႈယူႇလႆႈၶႃႈ ၼႂ်းသင်ႇၵၢၼ်းၼႆႉၼႃႇ။ ၵူၼ်းဢၼ်တေယူႇၼႂ်းသင်ႇၵၢၼ်းလႆႈၼႆႉ ၵူၼ်းမီးၵုသူဝ်ႇ၊ ပေႃးဢမ်ႇမီးၵုသူဝ်ႇ ယူႇဢမ်ႇလႆႈၼႃႇ။ ၵူၼ်းဢၼ်ယူႇၼႂ်းသင်ႇၵၢၼ်းလႆႈၼႆႉ ၵွပ်ႈပိူဝ်ႈဝႃႈ ၶဝ်မီးၵုသူဝ်ႇ ၸၢတ်ႈၵွၼ်ႇဝၼ်းလင် ၶဝ်မီးဝႆႉ၊ ၸၢတ်ႈၼႆႉ ၶဝ်ၸင်ႇၵွႆႈယူႇလႆႈ။ ပေႃးဝႃႈဢမ်ႇမီးၵုသူဝ်ႇၼႆ ယူႇဢမ်ႇလႆႈ သင်ႇၵၢၼ်းၼႆႉ မႆႈၼႃႇ။ ပေႃးၵုသူဝ်ႇဢမ်ႇယႂ်ႇၼႆ ဢမ်ႇယူႇလႆႈ။ ၵူၼ်းဢၼ်ယူႇၼႂ်းသင်ႇၵၢၼ်းၼႆႉ ၵွပ်ႈပိူဝ်ႈဝႃႈ ၸၢတ်ႈၵွၼ်ႇဝၼ်းလင် ၶဝ်လႆႈႁဵတ်းမႃး လၢႆၸၢတ်ႈလၢႆပၢၼ်ၼႃႇ၊ ၶဝ်ၵျၢင်ႉပႃႇရမီႇ ထပ်ႉသၢင်ႈပႃႇရမီႇ လႆႈလူႇလႆႈတၢၼ်းမႃး လႆႈႁဵတ်းၵၢၼ်တၢင်းလီမႃး ၵွပ်ႈပိူဝ်ႈၶဝ်မီးတၢင်းလီၼမ် ၶဝ်ၸင်ႇၵွႆႈယူႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းပဵၼ်ၵူၼ်းယူဝ်းယူဝ်းၼႆႉ ႁဝ်းယႃႇပေသႄႉ ယႃႇပေၼႄးၼႃႇ။ ႁဝ်းႁၼ်ရႁၢၼ်းသင်ႇၶႃႇ ႁဝ်းယႃႇပေသႄႉ ယႃႇပေၼႄးလႃးလႃး။ ႁဝ်းလူဝ်ႇလႆႈယုၵ်ႉမိုဝ်းဝႆႈၼႃႇ၊ ယုၵ်ႉမိုဝ်းဝႆႈ ၵႂႃႇၸမ်ၵေႃႈ ၵူမ်ႈၵူမ်ႈၵွမ်ႈၵွမ်ႈ ယုၵ်ႉမိုဝ်းဝႆႈၶဝ်၊ မီးသင်ၵေႃႈ လူႇၶဝ် တၢၼ်းၶဝ်၊ မီးမၢၵ်ႇမႆႉ ႁၢင်ႈလီ ႁၢင်ႈလီၵေႃႈ ဢဝ်ၵႂႃႇလူႇၶဝ် ႁႂ်ႈၶဝ်လႆႈၵိၼ်လႆႈသုင်း ႁဝ်းၵေႃႈလႆႈၵုသူဝ်ႇယႂ်ႇ။ ပေႃးမီးၶဝ်ႈလီၽၵ်းဝၢၼ် ႁဝ်းၵေႃႈ တၵ်းၵႂႃႇလူႇၽြႃးမျၢတ်ႈဢွၼ်တၢင်းၼႃႇ၊ တၵ်းလူႇတၵ်းတၢၼ်းၼႆႉ ဢဝ်ဝႆႉၵိၼ်ၼႃႇ။ ႁဝ်းလႆႈၵိၼ်ဢၼ်လီဢၼ်ဝၢၼ်ၼႆႉ ႁဝ်းၶုၵ်းၸႂ်လႆႈလူႇဢွၼ်တၢင်း။ ပေႃးႁဝ်းၶုၵ်းၸႂ်လႆႈလူႇလႆႈတၢၼ်းဢွၼ်တၢင်းႁေ ႁဝ်းၸင်ႇၵွႆႈၵိၼ်ၼႆ ႁဝ်းပဵၼ်သထေးၵူႈၸၢတ်ႈၼႃႇ၊ ႁဝ်းတိုၼ်းဢမ်ႇတုၵ်ႉၶၼႃႇ၊ ႁဝ်းတိုၼ်းဢမ်ႇတုၵ်ႉၶ။ ၽႂ်လႂ်ယႃႉႁဝ်းၵေႃႈ တိုၼ်းဢမ်ႇလႆႈ၊ ၽႂ်လႂ်ၽႅၵ်ႇႁဝ်းၵေႃႈ တိုၼ်းဢမ်ႇလႆႈၼႃႇ။ မိူဝ်ႈၼႆႉ တၢတ်ႈၼႂ်းပိတၵၢတ်ႈသၢမ်ၵွင်ယဝ်ႉ မႃးလၢတ်ႈဝႃႈ ၽႂ်လႆႈႁဵတ်းတၢင်းလီၼႆ တိုၼ်းလႆႈလီၼႃႇ၊ ႁဵတ်းတၢင်းလီ တိုၼ်းလႆႈလီ ဢမ်ႇႁၢင်ႉ။ ၵႆႉဝႆႈၽြႃး ယဝ်ႉၵေႃႈ ၵႆႉလွင်းသွမ်း ၵႆႉလူႇၵႆႉတၢၼ်း ယဝ်ႉၵေႃႈ ၵႂၢမ်းဝႆႈ ဢၼ်ပိူၼ်ႈဝႃႈ ၶႃႈတေႁေႃးၼႄသူၸဝ်ႈၼႃႇ ၵႂၢမ်းဝႆႈၼႃႇ။ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု သႃႇထု။ ဢုင်ႇ ၼူဝ်းသျႃးၼူဝ်း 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 ၵဝ်ၶုၼ်ၼူဝ်းငိုၼ်းၼူဝ်းၶမ်း ႁႂ်ႈပေႃးလႆႈ ၼူဝ်းဢေႃး ရတၼႃႇသႅင်တႂ်ႈႁူင်ႁၢင် ၼူဝ်းဢေႃး မဵတ်ႉတႃႇတလုမ်ႈၽႃႉ ပၢၵ်ႇၸိုဝ်ႈၼိုင်ႈယၢင်ပၢႆ ၼူဝ်းဢဝ်တင်းၸုမ်းတင်းၸိူဝ်း ပဵၼ်သၢႆယႃႇဝွတ်ႈ။ ဢုင်ႇ ၼူဝ်းသျႃးၼူဝ်း ၼူဝ်းသျႃးၼူဝ်း ၵဝ်ၶုၼ်ၼူဝ်းငိုၼ်းၼူဝ်းၶမ်း ႁႂ်ႈပေႃးလႆႈ ၼူဝ်းရတၼႃႇသႅင်တႂ်ႈႁူင်ႁၢင် ၼူဝ်းမဵတ်ႉတႃႇတလုမ်ႈၽႃႉ ပၢၵ်ႇၸိုဝ်ႈၼိုင်ႈယၢင်ပၢႆ ၼူဝ်းတင်းၸုမ်းတင်းၸိူဝ်း သိုပ်ႇပဵၼ်သၢႆယႃႇဝွတ်ႈ။ တူၼ်ၶူးၽယႃးၼင်ႈၸွမ်ၽႃႉ ႁၢင်ႈၵွၼ်ႇၶႃႈၽီလၢႆ ၼၢတ်ႈမိုၼ်ႇလၢၼ်ႉတေႇဝႃႇလၢႆပႃး ၶိင်းၵဝ်ပဵၼ်ၶုၼ်ၸွင်ၽၺႃးပိူင်ပိူၼ်ႈ တွင်းႁွမ်တူၼ်ဢိၼ်းၽူႈၽႃႇသိူဝ်ႇ သၢဝ်မိုၼ်ႇလၢၼ်ႉႁွမ်ႁိူဝ်ႇၸူမ်ၼွၼ်း ယၢၼ်သူၵႃႈတင်းလၢႆ ၸဝ်ႈဝၼ်းသၢႆႁၵ်ႉၼႅၼ်ႈ ၽေးမဵဝ်းၶိူင်ႈၽယႃႇ ၶဝ်လၵ်ႉၶၵ်ႉၼင်ႇလုၵ်ႈပုၵ်ႉတႃႇ ၸူမ်းပႅင်းႁိုင် သူးလၢပ်ႈရတၼႃႇငိုၼ်းၶမ်း ၵမ်ႈၼမ်ၼၢႆးသဝ်တွၼ်း ၵႂၢမ်းၶမ်းၽြႃးၸဝ်ႈႁေႃးပၼ်ၶေႃႈၵႃႇထႃႇ ဢူင်ႇ ဢေးႁိ ဢေးထ ဢေးႁိ ဢေးႁိ မဵတ်ႉတႃႇပႃႇရမီႇ မင်ႇၵလႃႇလီတွၼ်း ၽႂ်ယင်းယႃႉ ၽႂ်ယင်းၽႅၵ်ႇၵဝ် ႁႂ်ႈမၼ်းတၢႆ ပိူဝ်ႈၵဝ်မီးတင်း 33 ၶူမ်း မၢၵ်ႇလႅဝ်ၽၢႆသွင်လိူမ်ႈ ၽႂ်ယင်းၸင်းၵဝ် ႁႂ်ႈမၼ်းၶွႆႈ ပိူဝ်ႈၵဝ်မီးတင်းဝၢၼ်ႁၢင်ႈ ဢိၵ်ႇဝၢၼ်ယွႆႈ ၼဵပ်ႉသႂ်ႇၽိုၼ်ၽေး ဢီႇဢွၼ်ႇၼွႆႉလႆႈမုင်ႈၵေႃႈ ၶႂ်ႈၸဵဝ်းယႂ်ႇပဵၼ်သၢဝ် ပိူဝ်ႈၶဝ်ပႅင်းၸူမ်းၸဝ်ႈၽေးၶဝ်ပိူင်ၸေး မႄႈပႅင်းၵူၼ်းလၢႆ ၶႂ်ႈၶိုၼ်းသၢဝ်ႁၢင်ႈၼုမ်ႇ ပိူဝ်ႈၶဝ်ႁၵ်ႉၼႅၼ်ႈ လၢၼ်ႇဢွၵ်ႇဝူင်ႉ ယွတ်ႈၸဝ်ႈတွင်းတုမ်ၸွမ်ဢိၼ်း 44 ပၢၵ်ႇ ၶူဝ်မွၵ်ႇယႃႈတိုၼ်းသၢင် ဢဝ်မႃးပၵ်းတိုဝ်းဝႆႉ တၼ်းၵၢင်ဝၢင်းၵဝ်ႈ 33 ႁူဝ်လုၵ်ႈဝၼ်းသႃႇ ဢဝ်မႃးသုင်းသွင်ႇဝႆႉ ၵႃႈၼႃႈၵူၼ်းၸူမ်း ၼင်ႇၼႆ ပီႈယႃႇလွင်ႈတၢင်းၸူမ်း သဵင်ၶၢၼ်ၽၢႆႇႁူဝ်လူမ်းၶႆႈမုင်ႈ ဢိၼ်းၽူမ်းၽႃႉ ၸွမ်မိူင်းပူင်ၽႃႉ ႁၢင်ႈၵဝ်ၸဝ်ႈ တဝ်ႈႁွတ်ႈမိူင်းၸိုင်ႈ လုမ်ႈၽႃႉ ၼင်ႇဝႃႈၸဵမ်သိုၼ်း။ ဢူင်ႇ ဢေးႁိ မဵတ်ႉတႃႇ ပိယႃႇဝယေႇ ပိယေႇဝယႃႇ ပိယႃႇမမ ပိယႃႇမမ သႂႃႇႁူမ်ႁူမ်။ သႃႇထု သႃႇထု သႃႇထု။ ၼႃႇ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၼႆႉပဵၼ် ၶႃႈထွၼ်ဢွၵ်ႇမႃး ၼႂ်းလိၵ်ႈပႅတ်ႈဢၵၢတ်ႈသၢမ်ၵွင် ႁႂ်ႈမႃးဢၢၼ်ႇမႃးႁေႃးၼႄ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ပဵၼ်ဢပုမ်ႇ ဢပုမ်ႇ ႁဵတ်းလီလႆႈလီ ဢၼ်ဝႃႈၼၼ်ႉၶႃႈ။ ပေႃးမီးတင်းၼမ်ၼႃႇ မီးၼမ်ၼႃႇ ပေႃးဝႃႈ ၵျိူၵ်ႈထွမ်ႇထႅင်ႈၼႆၵေႃႈ ၸင်ႇၵွႆႈဢွၵ်ႇမႃးၶႆႈထႅင်ႈၼေႃႈ။ ၼႂ်းလိၵ်ႈပႅတ်ႈဢၵၢတ်ႈသၢမ်ၵွင်ၼႆႉ မၼ်းမီးပဵၼ်ပုၵ်ႈ ပဵၼ်ပုၵ်ႈၵႂႃႇၼႃႇ။ ဝတ်ႉထု ႁဵတ်းလီလႆႈလီၼႆႉၼႃႇ မီးၼမ်ၼႃႇၶႃႈ။ မိူဝ်ႈၼႆႉၵေႃႈ ဢဝ်ဝႆႉၵႃႈၼႆႉၵွၼ်ႇၼႃႇ။ တွၼ်ႈၸဝ်ႉၼႆႉၵေႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။